မြစ်သားစမုံပေါက်မှာပါ။ ဒီမှာလည်း သုံးဘီး၊ ဟိုးမှာ နည်းနည်းနောမဟုတ်ဘူး၊ ကားတွေရော။ ဒီမှာ ကြည့်ဦး၊ ကြည့်ဦး။ အိုး၊ ရေတွေကို ထွက်လို့၊ ရေတွေကို ထွက်လို့၊ ကြည့်ဦး။ သူက အောက်ထဲမှာ မြေကြီးထားတဲ့ အရှည်ခံ။ တစ်လလောက်ကတော့ ဟိုင်း မြစ်သားနဲ့ ပြင်ဒီလမ်းကြောင်းတော့ ယာယီ တချို့လေ ဝေးဝေးနေ။ ဟော ဆရာတော်ပြေးတယ်။ သွားပြီ၊ သွားပြီ။ လှုပ်ပြန်ပြီ၊ လှုပ်ပြန်ပြီ။ ဝင်နေ၊ ဝင်နေ၊ သွားပြီ။ အိုး၊ အိုး၊ လက်ကျော်၊ လက်ကျော်လေ။ အိုး၊ ဘယ်သူမှ ဘာမှမဖြစ်ပါနဲ့ကွာ။ ဟာ၊ သွားပြီ။ သွားပြီဟာ။ ငါတက်ယူကြမယ်နော်။ မူးလဲနေမယ်၊ မူးလဲနေမယ်။ နောက်တော့၊ နောက်တော့။ လိုင်စင်လည်းပြုတ်၊ ရက်ခိတလည်းပြုတ်ပြီ။ ၼႆႉ တႃႇၵဵဝ်ႇၵပ်းလွင်ႈ ဢိင်သၼ်ႇၽႅၼ်ႇလိၼ်ဝႆၼႆႉၶႃႈၼႃႇ။ ၼႃႇယူၵ်ႉလၢတ်ႈဝႆႉ 3 မူင်းၼႆၶႃႈၼႃႇ။ ႁဝ်းပႂ်ႉတူၺ်းမိူဝ်ႈလဵဝ်ၼႆႉ 3 မူင်းပၢႆ 12 ၼႃးထီးဢႃႉ။ ပႆႇမီးသင်လႅၵ်ႈလၢႆႈမႃးၶႃႈၼႃႇ။ ပႆႇပဵၼ် ပႆႇသၼ်ႇၶႃႈ မိူဝ်ႈလဵဝ်ၼႆႉၼႃႇ။ သၵၢႆးပူဝ်ႇသူဝ်းတႄႉၼႆၶႃႈဝႃႈ။ ဢေႃႈ မႅၼ်ႈဢေႃႈ တီႈသၵၢႆးတႆးၼႆႉၵေႃႈ ႁႅင်းၼႃႇၶႃႈ။ ပီႈၵႆႉၶႃႈၵေႃႈ တူၺ်းဝႃႈ ၶၢဝ်ႇမၢၼ်ႈၼႆႉၶႃႈၼႃႇ၊ တီႈၼၼ်ႈ သၵၢႆးတႆးၼႆႉၵေႃႈ ႁႅင်းၼႃႇၶႃႈ။ သၵၢႆးတႆးၼႆႉ မီးႁိူၼ်းၵူၼ်ႇလၢႆလင်ၶႃႈၼၼ်ႉ တူၺ်းမိူၼ်ၵၼ်ၼႆၶႃႈၼႃႇ။ ၵဵင်းလၢဝ် ၵဵင်းလၢဝ်ၼႆႉၵေႃႈ ဝႆၶဝ်ၼႆႉ မၼ်းၸွတ်ႇမူတ်းယဝ်ႉၶႃႈ မိူဝ်ႈလဵဝ်ၼႆႉ။ ၵဵင်းလၢဝ် ဢေႃႈ ၵဵင်းလၢဝ်ၼၼ်ႉ ပဵၼ်ၸႄႈတွၼ်ႈၵဵင်းမႆႇၶႃႈၼႃႇ။ ၵဵင်းမႆႇၼႆႉ ၶႂ်ႈဝႃႈ ၵူႈဢမ်းၽိူဝ်းၶႃႈၼႃႇ တူၺ်းမၼ်းၼႃႇ ၵဵင်းမႆႇၼႆႉၶႃႈၼႃႇ မႄႈလိမ်းၵေႃႈ ႁႅင်းၼႃႇၼႆဝႃႈ ပီႈၼွင်ႉၶဝ် မိူဝ်ႈၵႆႈၼႃႇ။ ၵဵင်းမႆႇ ႁႂ်ႈမႄႈႁွင်ႈသွၼ်ၵေႃႈ မႄႈႁွင်ႈသွၼ်ၵေႃႈ ႁႅင်းဢေႃႈ။ မိူဝ်ႈၵႆႈ ငိၼ်းၶၢဝ်ႇၶႃႈၼႃႇ တင်းမႄႈႁွင်ႈသွၼ်ၵေႃႈ တင်းမႄႈႁွင်ႈသွၼ်ၵေႃႈ လႆႈဝႃႈ သၼ်ႇဝႆးၶႃႈၼေႃႈ။ ၵဵင်းႁၢႆးၵေႃႈ ႁႅင်းမိူၼ်ၵၼ်ၶႃႈၼႆၶႃႈဝႃႈ။ တတႃးၸူဝ်းပီႈ သၵၢႆးတတႃးၼႆၶႃႈဝႃႈ ပီႈၼွင်ႉၶဝ်ဝႃႈ။ တင်းၶူဝ် တင်းတိူင်းၸႄႈၵႅင်းၼႆၵေႃႈ ၶူဝ်ပုတ်းၶၢတ်ႇၶႃႈၼႆၶႃႈဝႃႈၼေႃႈ၊ ၶူဝ်ၵူၼ်ႇဢဝ်ၼႆၶႃႈၼေႃႈ။ မိူဝ်ႈၵႆႈတႄႉ ၶႃႈတႄႉထၢင်ႇဝႃႈ ၶႃႈၵိၼ်ၼမ်မိူဝ်ႈၶမ်ႈဝႃးၼႆၼၼ်ႉၼႆႉ။ ဢေႃႈ မႅၼ်ႈၼႃႇၶႃႈၼႃႇ၊ ပေႃးလႆႈၵိၼ်ၵေႃႈ ၵေႃႈထၢင်ႇဝႃႈ တွင်ႈၶႃႈယင်းဝႃႈ ၶႃႈမဝ်း ၶႃႈဢမ်ႇလႆႈၵိၼ်လဝ်ႈၵိၼ်ပီႇယႃႇ ၶႃႈဝႃႈ ၶႃႈမဝ်း မိူဝ်ႈၵႆႈၼႆႉ မဝ်းတႃၼွၼ်းၼၼ်ႉၼႃႇ ၼွၼ်းဝၼ်းမိူဝ်ႈၵႆႈၼႆႉ။ မႄႈတႅင်ၼႆႉၵေႃႈ ႁႅင်းၶႃႈဢေႃႈ ၼႆၶႃႈဝႃႈ။ ဢေႃႈ မႄႈတႅင်ၵေႃႈႁႅင်း မႄႈလိမ်းၵေႃႈႁႅင်းၶႃႈၼေႃႈ။ လမ်းၽုၼ်းၵေႃႈ ႁႅင်းမိူၼ်ၵၼ်ၶႃႈ ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ မိူင်းၵုတ်ႈၵေႃႈ ႁႅင်းမိူၼ်ၵၼ်ၶႃႈ ၼႆၶႃႈၼေႃႈ။ မိူင်းတႆးႁဝ်းတႄႉ တီႈၵေႃႈ မၼ်းတိုၼ်းတေႁႅင်းလိူဝ်မိူင်းထႆးဢေႃႈၶႃႈ။ မိူင်းတႆးႁဝ်းတႄႉ မၼ်းၸိူင်ႉႁိုဝ်ၼႆ သုၼ်ၵၢင်မၼ်းၼႆႉ ယူႇတီႈတၢင်းမိူင်းမၢၼ်ႈၼေႃႈ။ သုၼ်ၵၢင်မၼ်းၼႆႉ မၢင်ၵေႃႉၵေႃႈဝႃႈယူႇဝဵင်းလိူဝ်ႇ မၢင်ၵေႃႉဝႃႈယူႇတၢင်းၸၵႅင်းတႆးၼႆႉ ပႆႇႁူႉတႄႉတႄႉၶႃႈၼႃႇ။ ပေႃးၵမ်းလႆႈ တေပႂ်ႉထွမ်ႇၶၢဝ်ႇလႆႈ တေႁူႉၸၼ်ၸႅင်ႈလႅင်းၶႃႈၼေႃႈ။ မဝ်းဝႆႉတႄႉၶႃႈၼႆၶႃႈၼေႃႈ။ မဝ်းဢေႃႈ ပေႃးဢိင်သၼ်ႇၼႆႉ ပေႃးႁဝ်း မၼ်းမိူၼ်ၸိူင်ႉဝႃႈ မၼ်းၶွၼ်းၼႃႇၼေႃႈ၊ မၼ်းမိူၼ်ၸိူင်ႉႁဝ်းဢဝ်တူဝ်ႁဝ်းပၼ်ႇၼႃႇ၊ ပေႃးႁဝ်းၵိုင်ႉၵၢင်ႉလုၵ်ႉၵေႃႈ ဢမ်ႇလႆႈၶႃႈ။ ဢိင်သၼ်ႇၼႆႉ ႁဝ်းတေလႆႈၾၢင်ႉသတိၶႃႈၼႃႇ။ ပေႃးမၼ်းသၼ်ႇၼႆ ႁဝ်းၵိုင်ႉၵၢင်ႉလုၵ်ႉၵႂႃႇၼႆ ပေႃးႁဝ်းလူမ်ႉၼႆ မၼ်းၸၢင်ႈႁဵတ်းႁႂ်ႈႁဝ်းပဵၼ်သဵၼ်ႈလိူတ်ႈတိပ်ႇ သဵၼ်ႈလိူတ်ႈတႅၵ်ႇၶႃႈၼေႃႈ။ ႁႅင်းတႄႉၶႃႈ လီၵူဝ်တႄႉယဝ်ႉၶႃႈၼႆၶႃႈၼေႃႈ။ ဢေႃႈၶႃႈ ၶႃႈတႄႉ ယၢမ်းမိူဝ်ႈၼွၼ်းဝၼ်းၶႃႈၼႃႇ ထၢင်ႇၼွၼ်းၽၼ်ငေႃႉၼႆႉ မိူၼ်ၶႃႈလီလီၼႃႇ ၶႃႈတႄႉ ၶႃႈၼွၼ်းဝၼ်းၼႆႉ ထွမ်ႇၶၢဝ်ႇၼေႃႈ၊ မိူဝ်ႈၸဝ်ႉထွမ်ႇၶၢဝ်ႇ ႁဝ်းဝႃႈၶႃႈထွမ်ႇၶၢဝ်ႇ ႁဝ်းဝႃႈပႅတ်ႉတရီႇ မၼ်းၶျၢတ်ႉပႅတ်ႉၼၼ်ႉၼေႃႈ၊ ႁဝ်းဝႃႈၶျၢတ်ႉပႅတ်ႉ သိူမ်ၼၼ်ႉၶႃႈၼႃႇ။ မၼ်းၼမ်ယၢဝ်း ပႅတ်ႉတရီႇၶႃႈ ဢဝ်တမ်းဝႆႉၼၼ်ႉၼႃႇ ၶွၼ်းလိုၵ်ႉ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 ၼႆႉ ၶႃႈဝႃႈ ၽီလွၵ်ႇၵၢင်ဝၼ်းၼၼ်ႉၼႆၶႃႈ ဢဝ်မႃးသီႇႁူသီႇတႃတူၺ်း သီႇႁူသီႇတႃတူၺ်းၵေႃႈ တိုၵ်ႉၶွၼ်းဢေႃႈၼႃႇ။ ၵမ်းၼႆႉ ၶႃႈလုၵ်ႉမႃးၼင်ႈ လုၵ်ႉမႃးၼင်ႈႁႂ်ႈတူၺ်း ၵမ်းၼႆႉ ၵွၵ်းဢၼ်ဝႆႉၸွမ်းၽႃၸိူဝ်းၼၼ်ႉ တူၵ်းၵုၵ်ႉၵွၵ်းၵၵ်ႉၵၵ်ႉၼၼ်ႉၼႃႇ။ ပေႃးၼၼ်ၵေႃႈ ၶႃႈၵေႃႈလႅၼ်ႈဢွၵ်ႇလုၵ်ႉၶႃႈၼေႃႈ၊ လႅၼ်ႈဢွၵ်ႇလုၵ်ႉၵေႃႈ မႆႉတူၼ်ႈမႆႉ တူၼ်ႈမႆႉယႂ်ႇမႆႉလူင်ဢႃႈ တီႈၶႃႈယူႇၼၼ်ႉၶႃႈၼႃႇ။ မၼ်းမီးတူၼ်ႈမႆႉ ယဝ်ႉၵေႃႈ တူၼ်ႈမႆႉၼႆႉ ၶွၼ်းႁႅင်းၼႃႇ မိူၼ်ၸိူင်ႉမၼ်းတေလူမ်ႉမႃးၼႆႉ တူၼ်ႈမႆႉၼႆႉၼႃႇ ႁႅင်းၼႃႇၶႃႈၼႃႇ။ ၶႃႈဢမ်ႇႁူႉၶႃႈဝႃႈ ၶႃႈမဝ်းယႃ ၽိူဝ်ႇၶႃႈတူၺ်း ၽင်ႇၼမ်ႉ ပေႃးၽင်ႇၽၢပ်ႈၽၢပ်ႈ ယူႇမိူဝ်ႈၵႆႈၼႆႉ ဢေႃႈ မႅၼ်ႈၶႃႈၼႃႇ။ ၶႃႈဢဝ်တၵ်းၼမ်ႉဝႆႉၼႂ်းဢၢင်ႇၼၼ်ႉလႄႈ လိူဝ်ၼိုင်ႈၶိုင်ႈၼႆၶႃႈၼႃႇ ၶႃႈလႆႈၼႃႇ ၶႃႈသႂ်ႇဝႆႉမိူဝ်ႈၼႆႉၼႃႇ။ လႃႈသဵဝ်ႈၵေႃႈႁႅင်းၼႆၶႃႈဝႃႈ လႃႈသဵဝ်ႈၵေႃႈႁႅင်းၼႃႇၶႃႈ ပီႈၼွင်ႉၶဝ်ဝႃႈၼေႃႈ။ မႂ်ႇသုင်ၶႃႈ ပီႈၸွမ်ပၼ်ႁႅင်းယူႇၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်း။ ဢၼ်ၼႆႉ ပီႈၼွင်ႉၶဝ် ၽၢင်ႉသတိၶႃႈၼႃႇ။ မၼ်းတေမႃးထႅင်ႈၵမ်းၼႆ တေမႃးမိူဝ်ႈလဵဝ်လႆႈ ပူၼ်ႉမႃးၶၢဝ်းယၢမ်း 15 ၼႃးထီးၶႃႈၼႃႇ။ ၺႃးၼႃႈယုၵ်ႉလွၵ်ႇဢဝ်ၼႆ မိူဝ်ႈလဵဝ်ၼႆႉၼႃႇ။ သီႇယႅၵ်ႈၸဝ်ႈမိူင်းၵေႃႈ ႁႅင်းမိူၼ်ၵၼ်ၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပီႈၼွင်ႉၶဝ်ပၼ်ၶၢဝ်ႇမႃးၶႃႈၼေႃႈ။ မႅၼ်ႈယဝ်ႉၶႃႈ ၼင်ႈယူႇပေႃးဢၢင်ႈလူမ်ႉယဝ်ႉၼႆၶႃႈၼေႃႈ။ ဢေႃႈ ၵွၼ်ႇၼွၼ်းလုၵ်ႉၶႃႈ ႁႅင်းမိူၵ်ႈ ႁႅင်းမိူၼ်ၵၼ်ၶႃႈၼႆၶႃႈၼေႃႈ။ ဢေႃႈၶႃႈ ႁႅင်းလႄႈ ဢိင်သၼ်ႇ ပွၵ်ႈၵမ်းၼႆႉ ၵဵင်းမႆႇၼႆႉ ၶႃႈမႃးယူႇၵဵင်းမႆႇၼႆႉ ၶၢဝ်းတၢင်း 15 ပီ ပွၵ်ႈၼႆႉ ႁႅင်းလိူဝ်ပိူၼ်ႈမူတ်းၶႃႈၼႃႇ။ တင်ႈတႄႇၶႃႈမႃးယူႇၼႆႉၶႃႈၼႃႇ တင်ႈတႄႇၶႃႈမႃးယူႇၵဵင်းမႆႇၼႆႉ ပွၵ်ႈၼႆႉ ႁႅင်းလိူဝ်ပိူၼ်ႈဢႃႈ။ ပၼ်ႁႅင်းယူႇၶႃႈပီႈ ဢေႃႈၶႃႈ။ ႁၢင်လူင်းၵေႃႈ ပေႇၸႂ်ၶႃႈၼႆၶႃႈၼေႃႈ၊ ႁၢင်လူင်းၵေႃႈ ၵႅမ်ႈၼႃႇၶႃႈ ဝႃႈၼၼ်ၼေႃႈ။ သီႇပေႃႉၵေႃႈ ႁႅင်းၶႃႈဢေႃႈ မိူင်းတႆးႁဝ်းၼႆၶႃႈဝႃႈ။ ဢေႃႈၶႃႈ ဢေႃႈၶႃႈ ၽၢင်ႉသတိၵၼ်ၶႃႈၼေႃႈ။ တၢင်းသႅၼ်ဝီၵေႃႈ သၼ်ႇဝႃႈ ၸၢႆးၸွမ်ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ မိူင်းၾၢင်ၵေႃႈ ႁႅင်းၶႃႈၼႆၶႃႈၼေႃႈ။ ဢေႃႈ မိူင်းထႆးၼႆႉ ပွင်ႇဝႃႈ မၼ်းၶႂ်ႈဝႃႈတူဝ်ၶႃႈၼႆႉၼႃႇ၊ ၶႂ်ႈဝႃႈတူဝ်ၵုမ်ဝဵင်းဢဝ်ၶႃႈၼႆႉၼႃႇ၊ ၵဵင်းမႆႇၼႆႉၶႃႈၼေႃႈ။ မႄႈသၢႆၵေႃႈ ႁႅင်းၶႃႈၼႃႇ ပီႈၼွင်ႉၶဝ် ပၼ်ၶၢဝ်ႇမႃးၶႃႈၼႃႇ၊ တင်းမႄႈသၢႆ တင်းၵဵင်းႁၢႆးၼေႃႈ။ သမုတ်ႉသႃၶွၼ်းၵေႃႈ ႁႅင်းၼႃႇၶႃႈၼႆၶႃႈၼေႃႈ ပီႈၼွင်ႉၶဝ်ဝႃႈ။ ဢေႃႈၶႃႈ ၵုင်းထဵပ်ႈ တိုၵ်ႉၵူၼ်ႇၶႃႈၼေႃႈ ၶႃႈတႄႉ ပီႈၼွင်ႉၶဝ်ဝႃႈ ၶႃႈတႄႉ တူၵ်းဢူႇႁေယဝ်ႉ မိူဝ်ႈၼႆႉ တိူင်းၸႄႈၵႅင်းၼႆၶႃႈဝႃႈ။ ဢေႃႈ ပီႈၼွင်ႉၶဝ် ယူႇတိူင်းၸႄႈၵႅင်းၼႆ ႁႅင်းၼႃႇ ဝႃႈၼၼ် ပေႃးလႆႈတူၵ်းဢူႇလႆႈၶႃႈၼႃႇ။ အိမ်နေတာ သူငယ်ချင်းလာကြနေတာထင်တာ ၼႆၶႃႈၼေႃႈ ပီႈၼွင်ႉၶဝ်ဝႃႈ။ ယူႇတီႈႁိူၼ်းသေ ၵိူတ်ႇထၢင်ႇဝႃႈ တႆးၵေႃႉမႃးယဝ်ႉၼႆၶႃႈ ပီႈၼွင်ႉၶဝ်ဝႃႈၼၼ်ၼႃႇ။ ႁိူၼ်းဢမ်ႇၵွႆႁႃႉ ၵဵင်းမႆႇၼႆႉ ပီႈၼႆႉ။ ဢေႃႈ မိူဝ်ႈလဵဝ်တႄႉ ဢၼ်ႁဝ်းၶႃႈတူၺ်းၶၢဝ်ႇတႄႉ ဢမ်ႇပႆႇၵွႆၶႃႈၼႃႇ၊ ၵဵင်းမႆႇၼႆႉ ဢမ်ႇပႆႇၵွႆၶႃႈ။ ဢၼ်ပဵၼ်ႁိူၼ်းဢၼ်သုင်သုင် ဢၼ်ၶူင်းသၢင်ႈမၼ်းၵဝ်ႇၵဝ်ႇ ၸိူဝ်းၼၼ်ႉတႄႉ ဢၼ်တႅၵ်ႇၸတ်းတႅၵ်ႇငၢၵ်ႈတႄႉ မီးၶႃႈၼႃႇ၊ တႅၵ်ႇၸတ်းတႅၵ်ႇငၢၵ်ႈတႄႉ မီးၶႃႈၼႃႇ။ ဢၼ်ၵူၼ်ႇတႄႉ ဢမ်ႇပႆႇမီးၶႃႈ၊ ၵဵင်းမႆႇၼႆႉ ဢမ်ႇပႆႇႁၼ်ၶၢဝ်ႇၶႃႈၼေႃႈ။ ၵုင်းထဵပ်ႈ ႁူင်းလိုဝ်ႈသဝ်း ပေႃးၵူၼ်ႇၶႃႈၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဝႃႈႁူၼ်း ႁူင်းလိုဝ်ႈသဝ်းၵူၼ်ႇတႄႉ တေမီးၵူၼ်းမၢတ်ႇၸဵပ်းၼမ်ၶႃႈယဝ်ႉၼႃႇ ဝႃႈႁူင်းလိုဝ်ႈသဝ်းၼႆၶႃႈၼႃႇ။ ဢၼ်မိူဝ်ႈၵႆႈတႄႉ ဢၼ်ႁဝ်းၶႃႈတူၺ်းၶၢဝ်ႇတႄႉ မၼ်းပဵၼ်တီႈတိုၵ်း တီႈၸတုၸၵ်ႉ 50 ၸၼ်ႉၼႆၶႃႈဝႃႈ။ မိူဝ်ႈၵႆႈတႄႉၼႃႇ ၵူၼ်းတၢႆတႄႉ မီးယူႇမွၵ်ႈ 50 ပၢႆၼႆၶႃႈဝႃႈၼေႃႈ တီႈၼၼ်ႈၼေႃႈ တီႈၼၼ်ႈ ပႆႇႁူႉတႄႉတႄႉၶႃႈၼေႃႈ။ မိူဝ်ႈၼႆႉသမ်ႉ ပဵၼ်ဝၼ်းသုၵ်း ပဵၼ်ဝၼ်းႁဵတ်းၵၢၼ်ၶႃႈၼႆႉၼႃႇ။ သင်ဝႃႈမၼ်းပဵၼ်ဝၼ်းသဝ် ဝၼ်းဢႃးတိတ်ႉတႄႉ မၼ်းၵူၼ်းၵေႃႈ တေဢမ်ႇပေႃးၼမ်။ မၼ်းသမ်ႉပဵၼ်ဝၼ်းသုၵ်းလႄႈၵေႃႈ ၵူၼ်းၼႆႉ တိုၵ်ႉႁဵတ်းၵၢၼ်ၵၼ်ၼႃႇ ၼႆၵေႃႈ တေမီးလွင်ႈလူႉသုမ်းၼမ်ၶႃႈၼေႃႈ။ တီႈႁဝ်းယူႇသႃႇၵႅဝ်ႈၼႆႉ ဢမ်ႇသၼ်ႇၶႃႈၼႆၶႃႈၼေႃႈ။ သႃႇၵႅဝ်ႈ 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 သႃႇၵႅဝ်ႈၼႆႉ ၽၢၵ်ႈဢီႇသၢၼ်ၶႃႈယဝ်ႉ တင်းလၢႆၶႃႈၼႃႇ ပီႈၼွင်ႉဝႃႈ ယူႇသႃႇၵႅဝ်ႈၼႆႉ။ လူတ်ႉႁိူၼ်းဝၢင်း သၼ်ႇပေႇၸႂ်ၶႃႈၼႃႇ ပီႈၼွင်ႉၶဝ်တႅမ်ႈမႃးၶႃႈၼေႃႈ။ ၽၢၵ်ႇမွၵ်ႇၸႃႉ ဢၼ်တိုၵ်ႉ ၽၢၵ်ႇမွၵ်ႇၸိူဝ်းဢၼ်တိုၵ်ႉ ၵႃႈယေႃႉၵႃႈယႄႉဢိတ်းၶႃႈၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ၵုင်းထဵပ်ႈၶႃႈၼႆၶႃႈၼေႃႈ။ သႃႇၵႅဝ်ႈ သႃႇၵႅဝ်ႈ ၶႃႈၵေႃႈ ပိူဝ်ႈတွင်းလိုမ်း တွင်းလိုမ်းဝႃႈၼႆ ၵုင်းထဵပ်ႈၼႆႉ သႃႇၵႅဝ်ႈၼႆႉၶႃႈ မၼ်းၵေႃႈထၢင်ႇဝႃႈ ၸႂ်ႈၽၢၵ်ႈဢီႇသၢၼ်မၼ်းၼၼ်ႉၼႃႇ။ တီႈၽရၢမ်း 6 ၼႆႉ သၼ်ႇမူတ်းဢေႃႈ ပီႈၼႆၶႃႈၼေႃႈ။ တီႈၶမဵၼ် ပီႈၼွင်ႉၶဝ်ဝႃႈ တီႈၶမဵၼ်ၼႆၶႃႈၼေႃႈ။ သႃႇၵႅဝ်ႈ ၶမဵၼ် ဢေႃႈ ပဵၼ်မိူင်းၶမဵၼ်ၶႃႈ ဝႃႈၼၼ်။ မိူင်းလူင် ၽၼူမ်ႇပဵၼ်ႇ ၼၼ်ႉၸႂ်ႈၶႃႈ ၽၼူမ်ႇပဵၼ်ႇၼႃႇယဝ်ႉၼေႃႈ တီႈၵမ်ႇပူးၶျႃးၼႆႉ မိူင်းလူင်ၶဝ်ၼႆႉၶႃႈၼႃႇ ၽၼူမ်ႇပဵၼ်ႇၶႃႈၼေႃႈ။ သႃႇၵႅဝ်ႈၼၼ်ႉ ပဵၼ်ဢၼ်ၼၼ်ႉၶႃႈ ၶႂ်ႈမိူၼ်ၵၼ်ယဝ်ႉယဝ်ႉ ၸႃႉၸွမ်ဝႃႈ ႁႅင်းၼႃႇ လုၵ်ႉဢမ်ႇလႆႈၼႆၶႃႈၼေႃႈ။ ၼႂ်းၶၢဝ်ႇၽၢင်ႉဝႃႈ မွၵ်ႈ 4 မူင်း မၼ်းတေမႃးလွပ်ႈသွင်ၶႃႈဝႃႈ။ ၶၢဝ်ႇၼႆႉၵေႃႈ ၼိုင်ႈၶၢဝ်ႇပဵၼ်ၼိုင်ႈဢၼ်ၶႃႈၼႆႉ။ မိူဝ်ႈၵႆႈ ၶႃႈမႃးထွမ်ႇၼၢႆးယူၵ်ႉလၢတ်ႈၼႆၵေႃႈ ဢၼ်ၼႆႉ မိူဝ်ႈၵႆႈ ၶႃႈမႃးထွမ်ႇၼၢႆးယူၵ်ႉဝႃႈ 3 မူင်းၶႃႈဝႃႈၼႆ ဝႃႈၼႆၼႃႇ။ ထွမ်ႇၶၢဝ်ႇ ၶၢဝ်ႇၶျွင်ႈ 8 မိူဝ်ႈၵႆႈသမ်ႉဝႃႈ တေမီး 2 မူင်း ၶဝ်ဝႃႈ တေမႃးထႅင်ႈမၢႆသွင် လွပ်ႈသွင် 2 မူင်းၵေႃႈပူၼ်ႉၵေႃႈ ၵမ်းၼႆႉ ၼၢႆးယူၵ်ႉၵေႃႈလၢတ်ႈဝႃႈ 3 မူင်း 3 မူင်းၵေႃႈပူၼ်ႉၵေႃႈၶႃႈၼႃႇ။ ၼၼ်ႉ ပီႈၼွင်ႉၶဝ်လၢတ်ႈဝႃႈ တေမီးထႅင်ႈ 4 မူင်းၼႆၼေႃႈ။ ၼၼ်ႉလႄႈ မၼ်းၵေႃႈမႆႈၸႂ်ၵၼ်ၼၼ်ႉ ၸင်ႇဝႃႈ ၸိူဝ်းဢၼ်တိုၵ်ႉႁဵတ်းၵၢၼ်ၼၼ်ႉၶႃႈၼေႃႈ ၸိူဝ်းၼႆႉၼေႃႈ။ လွႆ ပီႈၼွင်ႉၶဝ်ဝႃႈ လွႆလေႃႇၵေႃႈသၼ်ႇၶႃႈ ၸၢႆးၸွမ်ၼႆၶႃႈၼေႃႈ။ ဢေႃႈ လွႆလေႃႇၼႆႉ ႁိူၼ်းပေႃႈလဵင်ႉၶႃႈ မီးပုၼ်ႉလင်ၶႃႈ ၼႂ်းလွႆလေႃႇၼႆႉၶႃႈၼႃႇ။ ၸမ်ၵမ်ႇပူးၶျႃးၼႆၶႃႈၼေႃႈ။ ၸင်ႇဝတ်ႉသႃႇၵႅဝ်ႈ ၸင်ႇဝတ်ႉသႃႇၵႅဝ်ႈ။ မၼ်းပဵၼ်ၽၢၵ်ႈဢီႇသၢၼ်ၶႃႈယဝ်ႉ ၸင်ႇဝၢတ်ႇသႃႇၵႅဝ်ႈၼႆႉ ၶႃႈၵေႃႈယၢမ်ႈငိၼ်းလူလူဝႆႉၼၼ်ႉၼႃႇ မၼ်းၼႃႇ။ ဢမ်းၽိူဝ်းသႃႇၵႅဝ်ႈၶႃႈတေႃႈ ၸင်ႇဝၢတ်ႇသႃႇၵႅဝ်ႈ ၶႃႈၵေႃႈဢမ်ႇတွင်းဝႃႈၼႃႇ။ ႁူၺ်ႈၶႂၢင်ၵေႃႈ ႁႅင်းတႄႉၶႃႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ႁူၺ်ႈၶႂၢင်ၵေႃႈ တၢင်းၵုင်းထဵပ်ႈၶႃႈၼေႃႈ။ တေႃႈလဵဝ်တႄႉ ငိၼ်းသၢႆငၢႆမၼ်းမႃးလွႆးလွႆးယဝ်ႉၶႃႈ။ တေႃႈလဵဝ်တႄႉၶႃႈ ဢဝ်ၼမ်ႉသႂ်ႇဝၢၼ်ႇသေတူၺ်းၶႃႈၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ်ယူႇတၢင်းလႂ်ၶႃႈ ႁူႉၼေႃႈ။ တီႈၶႃႈယူႇၼႆႉ ပႆႇမီးၽႃႁၢင်ႈသင်ၶႃႈၼႃႇ၊ ဝႂ်မႆႉဝႂ်တွၵ်ႇၵေႃႈ တိုၵ်ႉၼိမ်ဝႆႉမူတ်းၶႃႈၼႃႇ။ တီႈၵုင်းထဵပ်ႈတႄႉ တိုၵ်ႉထလူမ်ႇ တၢင်းတိုၵ်းဢေႃႈၼႆၶႃႈၼေႃႈ။ မၼ်းမီးလၢႆတီႈၵႂႃႇမူတ်းၶႃႈၼႃႇ။ မိူဝ်ႈၵႆႈတႄႉ ႁဝ်းၶႃႈတိုၵ်ႉႁၼ်တီႈတၢင်းၸတုၸၵ်ႉၶႃႈၼေႃႈ။ ၸင်ႇဝၢတ်ႇသႃႇၵႅဝ်ႈ တိတ်းၶမဵၼ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၶႃႈၵေႃႈယၢမ်ႈငိၼ်းဢေႃႈၼႃႇ ၸင်ႇဝၢတ်ႇသႃႇၵႅဝ်ႈၼႆႉ ငိၼ်းႁိုင်ဢေႃႈ ၵေႃႈဝႃႈ ဢမ်ႇႁူႉတႄႉတႄႉဝႃႈ ယူႇတီႈလႂ်ၶႃႈၼေႃႈ။ ၸွမ်တွင်းၵေႃႈ ႁႅင်းၼႃႇၶႃႈၼႆၶႃႈဝႃႈ ပီႈၼွင်ႉၶဝ်ဝႃႈ။ ဢေႃႈ မၼ်းပွင်ႇဝႃႈ မိူင်းၵဵင်းမႂ်ႇၼႆႉ ၶႂ်ႈၸွတ်ႇတူဝ်ႈသဵင်ႈၵူႈတီႈၶႃႈၼႆႉၼႃႇ။ မၼ်းၸႃႉမႃးပဵၼ်သုင်ၶႂၢမ်းလူၵ်ႈမၢင်ႇ တႆးၸွမ်ၼႆၶႃႈၼေႃႈ။ မၼ်းၸႃႉမႃးပဵၼ်သုင်ၶႂၢမ်းလူၵ်ႈ ၶႂ်ႈဝႃႈၼႆၶႃႈၼေႃႈ။ ယဝ်ႉၵေႃႈယဝ်ႉၶႃႈႁႃႉ ၼႆႉၸွင်ႇတေမႃးထႅင်ႈၶႃႈႁႃႉၼႆၶႃႈ။ မိူဝ်ႈၵႆႈၶႃႈတူၺ်းၶၢဝ်ႇ လႆႈဝႃႈ 3 မူင်းၼႆ မိူဝ်ႈလဵဝ်လႆႈ 3 မူင်း ပေႃးလႆႈၶိုင်ႈ ဢမ်ႇပႆႇႁၼ်ပေႃႇမႃးၶႃႈၼႃႇ။ မၢင်ၵေႃႉၵေႃႈဝႃႈ တေ 4 မူင်းၼႆၶႃႈ။ ႁႂ်ႈပီႈၼွင်ႉၶဝ်တိတ်းတၢမ်းၶၢဝ်ႇဝႆႉ။ ဢၼ်ၼႆႉ တႄႉတႄႉၼႆႉ ၼႃႇယူၵ်ႉၶဝ်ၼႆႉ လူင်ပွင်ၸိုင်ႈၶဝ်ၼႆႉ ၶဝ်လူဝ်ႇၸႅင်ႈၶဝ်ႈၼႂ်းမိုဝ်းထိုဝ်ၵမ်းလဵဝ်ၶႃႈၼႃႇ၊ ၼႂ်းၾဵတ်ႉပုၵ်ႉၼႆႉ ၼႂ်းလၢႆးၼႆႉ ၶဝ်လူဝ်ႇၸႅင်ႈပၼ်ၵမ်းလဵဝ်ၶႃႈၼႃႇ တႄႉတႄႉၼႃႇ လွင်ႈၸိူဝ်းၼႆႉၶႃႈၼႃႇ။ ပေႃးဝႃႈႁဵတ်းၼၼ်ၼႆ မၼ်းတေဝႆးမိူၼ်ၸိူင်ႉမိူင်းၵျႃႇပၢၼ်ႇၶဝ်ၸိူဝ်းၼႆႉ တေပိူၼ်ႈႁဵတ်းၸိူင်ႉၼၼ်မူတ်းၶႃႈၼႃႇ။ မိူင်းၵျႃႇပၢၼ်ႇၶဝ် မိူင်းၵဝ်းလီတႂ်ႈၶဝ်ၸိူဝ်းၼႆႉ ပေႃးပဵၼ်ၽေးမႃးၼႆ ၶေႃႈၵႂၢမ်းၼႆႉ ၶဝ်ႈၼႂ်းမိုဝ်းထိုဝ်ၵမ်းလဵဝ်ၶႃႈၼႃႇ။ မိူၼ်ၸိူင်ႉဝႃႈ ၵူၼ်းၵူႈၵေႃႉၼႆႉ မီးမၢႆၾူင်းၶဝ်လူးၼေႃႈ၊ မၼ်းတေသူင်ႇၶဝ်ႈမႃး ၶေႃႈၵႂၢမ်းမၼ်းၵမ်းလဵဝ်ၶႃႈ။ ဢၼ်ၼၼ်ႉ ဢမ်ႇႁၼ်သူင်ႇမႃးႁႂ်ႈမဵဝ်းၶႃႈၼႃႇ ၼႃႇယူၵ်ႉၼႆႉၼႃႇ ၺႃးလႃႇၼႆႉၼႆႉ ၼႃႇယူၵ်ႉၼႆႉၶႃႈၼႃႇ။ တွမ်သင်ပိူၼ်ႈၵေႃႈ လၢင်ႉၵူႈဝၼ်းဢဝ်ၼႃႇ ၼႃႇယူၵ်ႉၵေႃႈၼႃႇ။ ထၢင်ႇလႆႈပိူၼ်ႈတေလၢင်ႉႁႅင်းဢဝ် ပွၵ်ႈၼႆႉလႄႈ မၼ်းတူၵ်းလိုၼ်းဢဝ် ၶၢဝ်ႇမၼ်းတူၵ်းလိုၼ်းၶႃႈၼႃႇ။ ဢေႃႈ သႃႇၵႅဝ်ႈမၼ်းပဵၼ်လႅၼ်ၸၢပ်ႈၼၼ်ႉၼႆၶႃႈၼေႃႈ။ ဢေႃႈ ၽၢၵ်ႈဢီႇသၢၼ်ႇၶႃႈၼေႃႈ။ တုမ်ႉပွတ်း သႃႇၵႅဝ်ႈႁႄ ပူႇရီႇရမ်ႇႁႄ သီႇသၵဵတ်ႇၼေႃႈ ၸိူဝ်းၼႆႉပဵၼ်ဢီႇသၢၼ်ႇ။ ပေႃးပူႇရီႇရမ်ႇၼႆႉတႄႉ ၵမ်ႈၼမ်တႄႉပဵၼ်ၵူၼ်းၶမဵၼ်ၶႃႈၼႃႇ၊ ပဵၼ်ၵူၼ်းၶမဵၼ်ၵေႃႈ ယူႇၽၢၵ်ႈဢီႇသၢၼ်ႇ။ ၸိၼ်း ตรวจสอบอาวุธ ၶဝ်ယူႇၼႃႇ။ ထႃႈတေဢမ်ႇပဵၼ်ၵႂႃႇလႆႈၶႃႈ ဢၼ်ဝႃႈ ၶႄႇ ตรวจสอบอาวุธ လႄႈ ဢိင်သၼ်ႇဝႃႈ သၼ်ႇမွၵ်ႈၼႃႈလႄႈ မၼ်းတေဢမ်ႇၸႂ်ႈၶႃႈၼႃႇ။ ဢမ်ႇႁူႉဝႃႈ ရတ်ႉသျႃးၶဝ် ဢမေႇရိၵၢၼ်ႇၶဝ် မၢင်ႉၵၼ်ၼႆ တေၼႃႇလိူဝ်ၼႆၵၼ်ၼေႃႈ၊ ၶႄႇတႄႉ တေဢမ်ႇၸႂ်ႈၶႃႈၼႃႇ။ မႅၼ်ႈၶႃႈၼႆၶႃႈၼေႃႈ။ ၸႂ်ႈတႄႉ လူဝ်ႇၸႅင်ႈၶဝ်ႈၼႂ်းၽူင်း ၸိူင်ႉၼင်ႇ မိူဝ်ႈၼမ်ႉထူမ်ႈၼၼ်ႉ မိူဝ်ႈၼမ်ႉထူမ်ႈၼမ်ႉပိင်းၼၼ်ႉၶႃႈ ဢေႃႈၼေႃႈ လီတႄႉၼႆႉ ဢေႃႈ မႅၼ်ႈၶႃႈ။ ပေႃးဝႃႈမၼ်းၶဝ်ႈမႃးၼႂ်းမိုဝ်းထိုဝ်ၼႆတႄႉ ပေႃးၵေႃႉႁၼ်ၼႆ မၼ်းၵေႃႈတေသူင်ႇၼႄၵၼ်ၵမ်းလဵဝ် မၼ်းဝႆးၼၼ်ႉၶႃႈၼႃႇၼေႃႈ။ ၸိူင်ႉၼင်ႇ မၢင်ၵေႃႉၼႆႉ ပႆႇႁူႉၶႃႈလူးၼႆႉ မၢင်ၵေႃႉၼႆႉၼႃႇ မၢင်ၵေႃႉၼၼ်ႉ မၼ်းပႆႇႁူႉၶႃႈလူး ဝႃႈမၼ်းဢိင်သၼ်ႇသၼ်ႇ မၢင်ၵေႃႉၼွၼ်းဝၼ်း ဝႃႈႁဵတ်းၽၼ်ၶႃႈၼႃႇၼႃႇ။ ပီႈၼွင်ႉၶဝ်ဝႃႈ ၶိမ်းၸွင်ႇဢုၼ်းၼႆၶႃႈဝႃႈ ၶိမ်းၸွင်ႇဢုၼ်း ตรวจสอบอาวุธ မၼ်းၼႆၶႃႈၼေႃႈ။ ပၢႆးဝူၼ်ႉၼေႃႈ ၵေႃႈဝူၼ်ႉၵႂႃႇ ၵူႈမဵဝ်းၵူႈမဵဝ်းၼႃႇ ၼႃႇ မဵဝ်းၼႃႇ။ ဢေႃႈၶႃႈ ပီႈၼွင်ႉၶဝ် ယူႇတီႈလႂ်ၵေႃႈ ၾၢင်ႉသတိၵၼ်ၶႃႈၼေႃႈ ၾၢင်ႉသတိၵၼ်။ ဝဵင်းလႃႈသဵဝ်ႈၵေႃႈ ႁႅင်းပေႇၸႂ်ယဝ်ႉ ပီႈၸွမ်ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ တီႈပၼ်ၶၢဝ်ႇမႃးၶႃႈၼေႃႈ။ ၾၢင်ႉသတိၵၼ်ၶႃႈၼေႃႈ။ ပေႃးႁဝ်းယူႇ မိူၼ်ၸိူင်ႉဝႃႈ ႁဝ်းယူႇၸမ်ႁိူၼ်း တႅၵ်ႇဢုတ်ႇတႅၵ်ႇဝႃး တႄႉမၼ်းၵေႃႈ တေဢမ်ႇပေႃးမီးပၼ်ႁႃၶႃႈ ဢိင်သၼ်ႇၼႆၶႃႈၼႃႇ။ မၼ်းၶႂၢၼ်ႉၼႆၼႆၶႃႈလူး မၼ်းၶႂၢၼ်ႉ မၼ်းၶႂၢၼ်ႉ မၼ်းမိူၼ်ၸိူင်ႉႁဝ်းၵိၼ်လဝ်ႈမဝ်းၼႆၶႃႈလႄႈၼေႃႈ မၼ်းဝႆဝုတ်းဝႆဝႃးၸိူင်ႉၼၼ်ၶႃႈလႄႈၼႃႇ။ ပေႃးႁဝ်းယူႇၸမ်ႁိူၼ်းတႅၵ်ႇဢုတ်ႇ ႁိူၼ်းယႂ်ႇႁိူၼ်းလူင်ၼၼ်ႉၼႆႉ လီၾၢင်ႉသတိၶႃႈ။ ပေႃးယူႇၼိူဝ်မၼ်းၸိူင်ႉၼႆၶႃႈၼေႃႈ။ ပွၵ်ႈၼႆႉ ႁႅင်းသေပိူၼ်ႈ ၼႂ်းၸၢတ်ႈပၢၼ် လႆႈထူပ်းမႃးၶႃႈၼႆၶႃႈဝႃႈ ပီႈၼွင်ႉၶဝ်ဝႃႈၼႃႇ။ ဢၼ်ပဵၼ်တႄႉသမ်ႉဢမ်ႇလၢတ်ႈ ဢၼ်ဢမ်ႇပဵၼ်သမ်ႉ ဢၼ်ဢမ်ႇပဵၼ်သမ်ႉလၢတ်ႈဢမ်ႇမၢၼ်ႇ မႅၼ်ႈၼေႃႈၶႃႈ တီႈၼၼ်ႈၼႃႇ လူဝ်ႇလႃႇၼႃႇယူၵ်ႉၶႃႈၼႆႉၼႃႇ။ တီႈမႄႈသၢႆၼႆႉၵေႃႈ ႁႅင်းၼႃႇၶႃႈ ၸၢႆးၸွမ်ၼႆၶႃႈၼေႃႈ။ မႄႈသၢႆၼႆႉ မၼ်းပဵၼ် รอยเลื่อนของแผ่นดินไหว ၼေႃႈ မၼ်းပဵၼ်ႁွႆးတေႃႇမၼ်းၼႃႇ မၼ်းပဵၼ်ႁွႆးတေႃႇမၼ်း တၢင်းၽၢႆႇမိူင်းတႆး တၢင်းၽၢႆႇမိူင်းတႆး မိူင်းထႆးၼႃႇ တီႈၼၼ်ႈ မၼ်းပဵၼ်ႁွႆးလိူၼ်ႈမၼ်းၶႃႈၼႃႇ တီႈမႄႈသၢႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶဝ် တီႈၶဝ်ႈမႃး ပွင်ႇဝႃႈ ႁဝ်းႁႃးၵူႈၵေႃႉၵေႃႈ တိတ်းတၢမ်းၶၢဝ်ႇၵၼ် ႁင်းၽႂ်ႁင်းမၼ်းၵေႃႈ ၶၢဝ်ႇၵေႃႈ ၶိုတ်းတၼ်းဢဝ် သိုပ်ႇၽႂ်တၼ်းမၼ်းၶႃႈၼေႃႈ။ ၸိူင်ႉၼၼ်တႄႉ မၼ်းပဵၼ်ဢၼ်လီၾၢင်ႉသတိၵၼ်ၶႃႈၼေႃႈ။ ထၢမ်ဝႃႈ မၼ်းၼႃႈလီၵူဝ်ၼႃႇႁႃႉၼႆ မၼ်းၵေႃႈဢမ်ႇၼႃႈလီၵူဝ်ဢေႃႈ။ ပေႃးႁဝ်းယူႇႁိူၼ်းသုင်ႁိူၼ်းသင်ၼႆ မၼ်းၵေႃႈဢမ်ႇပေႃးလီၵူဝ်ၶႃႈ ဢိင်သၼ်ႇၼႆၶႃႈၼႃႇ။ ပေႃးမၼ်းယူႇႁိူၼ်းတႅၵ်ႇဢုတ်ႇတႅၵ်ႇဝႃးၼႆ ၵမ်ႈၼမ်ၼႆ ၸိူင်ႉၼၼ်ၼႆ ၵေႃႈလီၵူဝ်ၼၼ်ႉၼႃႇ။ ပိူၼ်ႈဝႃႈ ပိူၼ်ႈဝႃႈ ငဝ်ႈတူင်ႉၼိုင် မၼ်းမီးတီႈၼင်လိၼ်ထႆးတႆးၼႆၶႃႈ ပီႈၼႆၶႃႈ။ မၼ်းပဵၼ်မႄႈသၢႆၼၼ်ႉၶႃႈၼႃႇ ပီႈၼွင်ႉၶဝ် ပဵၼ်မႄႈသၢႆ မၼ်းပဵၼ်လွႆးတေႃႇၶွင်ၽႅၼ်ႇလိၼ်ဝႆၼႆၶႃႈဝႃႈ တီႈၶဝ်ဝႃႈတီႈမႄႈသၢႆၼၼ်ႉၶႃႈ။ ၽတ်ႉထယႃးဢမ်ႇထိုင်ၶႃႈဝႃႈ။ ပီႈၼွင်ႉၶဝ် ၽတ်ႉထယႃးတႄႉဢမ်ႇထိုင်ၶႃႈဝႃႈၼေႃႈ။ ပဵၼ်ၼိဝ်းၶေးတၢင်ႇမိူင်းၶဝ်ယိုဝ်းၵၼ်ၶႃႈယဝ်ႉၼႆၶႃႈဝႃႈ။ ပႆႇပဵၼ်လႆႈၶႃႈ ဝႃႈၼိဝ်းၶေးယိုဝ်းၵၼ်ၼႆႉ မၼ်းမိူၼ်ၼႆၶႃႈလႃႈ ဝႃႈၼိဝ်းၶေးယိုဝ်းၵၼ်ၼႆႉ မိူင်းထႆးၼႆႉ ၶဝ်ၸႅင်ႈၵၼ် သဵင်ႁိင်ႇသဵင်ႁၢင်ႈ ၶဝ်ပေႃးႁွင်ႉဢႃးဢႃးတီးတီး တဵမ်မိူင်းဢဝ်ၶႃႈ ဝႃႈၼိဝ်းၶေးမၢင်ႇၵၼ်ၶႃႈၼႃႇ။ တၢင်းယၢၼ်မိူင်းယႂ်ႇၵေႃႈ ႁႅင်းယူႇၶႃႈၼႆၶႃႈဝႃႈ ပီႈၼွင်ႉၶဝ်ဝႃႈ တၢင်းမိူင်းတႆးၵေႃႈ ႁႅင်းၼၼ်ႉၶႃႈၼေႃႈ။ တၢင်းၽတ်ႉထယႃးၼႆႉ သမ်ႉဝႃႈဢမ်ႇထိုင်ၼႆ ၶႂ်ႈပႅၵ်ႇဝႆႉၶႃႈၼႆၼႃႇ။ ၽတ်ႉထယႃးမၼ်း လၢၵ်ႇလၢႆးဝႆႉၶႃႈၼႃႇ ဢမ်ႇထိုင်ၶႃႈၼေႃႈ။ ပေႃးဝႃႈၽႅၼ်ႇလိၼ်ဝႆၸိူင်ႉၼႆၼႃႇ ပေႃးဢမ်ႇမီးၽူၼ် ဢမ်ႇမီးလူမ်းတႄႉ မၼ်းၵေႃႈဢမ်ႇပေႃးၵႆၶႃႈ။ သမ်ႇလွႆတႆးလႅင်းၸႃႉၶႃႈႁႃႉ ႁၼ်ပိူၼ်ႈတၢင်ႇလူင်းတႄႉၶႃႈၼႆၶႃႈၼေႃႈ။ ဝဵင်းလိူဝ်ႇၵေႃႈႁႅင်းဢေႃႈ ပီႈၸွမ်ၼႆၶႃႈဝႃႈ ပီႈၼွင်ႉၶဝ်ယူႇတၢင်းဝဵင်းလိူဝ် တၢင်ႇၶဝ်ႈမႃးၶႃႈၼေႃႈ။ လၢတ်ႈၶဝ်ႈမႃးၵေႃႈ ဢဝ်ၶႃႈယိၼ်းၸူမ်းၶႃႈၼႃႇ။ မိူဝ်ႈလဵဝ်ၼႆႉ ဢၼ်မီးလွင်ႈလူႉသုမ်းၼမ်ၼႆႉ မိူဝ်ႈလဵဝ်ၼႆႉ ဢၼ်ၶဝ်ၶၢဝ်ႇမႃးတၢင်းမိူင်းမၢၼ်ႈတႄႉ တေမီးတီႈၸၵႅင်းတႆးၼေႃႈ တိူင်းၸႄႈၵႅင်းၼႆႉၶႃႈၼေႃႈ။ တိူင်းၸႄႈၵႅင်းၼႆႉ တေပဵၼ်မိူင်းတႆးလႅင် ၵူၺ်းၵႃႈ မိူဝ်ႈလဵဝ်ၼႆႉ PDF ၶဝ်ၵုမ်းၵမ်ဝႆႉပဵၼ်သုၼ်ႇယႂ်ႇၶႃႈၼေႃႈ။ ယဝ်ႉမႃးၵေႃႈ တၢင်းဝဵင်းလိူဝ်ႇၵေႃႈႁႅင်းၶႃႈၼႃႇ တီႈၶဝ်ၶၢဝ်ႇမႃးၵေႃႈ ၶၢဝ်ႇတူၺ်းၶၢဝ်ႇမၢၼ်ႈၶႃႈၼႃႇ ၶၢဝ်ႇ BBC မၢၼ်ႈၼႆႉၶႃႈၼႃႇ။ တၢင်းဝဵင်းလိူဝ်ႇၵေႃႈႁႅင်း ယဝ်ႉၵေႃႈ တၢင်းမိထိလႃႇၼေႃႈ မိထိလႃႇၼၼ်ႉၵေႃႈႁႅင်းၶႃႈၼႃႇ။ မိထိလႃႇၼႆႉ လီဝၢင်းၵႂႃႇၵူၼ်ႇပႅတ်ႈ မိၼ်းဢွင်ႇလႅင်ႇ ႁႂ်ႈလႆႈလီၵႄႈၶႃႈၼႃႇ။ ၼေႇပျီႇတေႃႇၵေႃႈႁႅင်းၼႃႇၶႃႈဝႃႈ ၶဝ်ဝႃႈ မိူဝ်ႈၵႆႈ ၼေႇပျီႇတေႃႇၵေႃႈၼႃႇ မီးၼႂ်းဝူင်ႈၵၢင်လွႆတႆးလႅင်းလႄႈ တွင်ႇၵျီးၶႃႈၼႆၶႃႈဝႃႈ ပီႈၼွင်ႉၶဝ်ဝႃႈ။ တႃႈၶီႈလဵၵ်းၵေႃႈ ႁႅင်းတၢၼ်ႇတၢၼ်ႇၼႆၶႃႈဝႃႈၼေႃႈ။ တႃႈၶီႈလဵၵ်း ပေႃး တႃႈၶီႈလဵၵ်း ႁႄႈ မႄႈသၢႆၼႆႉ ပေႃးၺႃးၽေးၼမ်ႉထူမ်ႈ ႁႄႈ ၽေးဢိင်ႇသၼ်ႇၼႆႉ မၼ်းသူႈလွတ်ႈလႆႈပေႃးၶႃႈ။ တႃႈၶီႈလဵၵ်း မႄႈသၢႆၼႆႉ ပဵၼ်ႁိုဝ်မူတ်းၼႃႇ။ ၵမ်းပီၼႆႉၵေႃႈ တႃႈၶီႈလဵၵ်း ႁႄႈ မႄႈသၢႆၼႆႉ ၺႃးၼမ်ၼႃႇၼေႃႈ ၼမ်ႉထူမ်ႈၶႃႈၼေႃႈ။ လၢႆပီပူၼ်ႉမႃးၶႃႈၼႃႇ မိူဝ်ႈၼၼ်ႉၼႆႉ ၵူၼ်းၸဝ်ႈပၢႆးမွၼ်းၶဝ် လၢႆၵေႃႉ မီးလွင်ႈလူႉသုမ်းၼမ်ဝႆႉၶႃႈ တီႈတႃႈၶီႈလဵၵ်း မိူဝ်ႈပီဢိင်ႇသၼ်ႇႁႅင်းႁႅင်းၼၼ်ႉၶႃႈၼႃႇ။ မၼ်းတလေး ၵုင်းထဵပ်ႈ ႁႅင်းၼႃႇၶႃႈ။ တိုၵ်းၵေႃႇသၢင်ႈမႂ်ႇ မႃး ပရမၢၼ်း 20 ၸၼ်ႉ ၵူၼ်ႇလူမ်းၶႃႈဢေႃႈ ၼႆၶႃႈဝႃႈ။ မၼ်းတေၵူၼ်ႇလၢႆတိုၵ်းတႄႉ ဢမ်ႇႁူႉၶႃႈ။ မိူဝ်ႈၵႆႈၼႆႉ ဢၼ်ၶႃႈႁၼ်ၶၢဝ်ႇ ဢၼ်ၵူၼ်ႇလူမ်းၶႃႈၼေႃႈ ၼၼ်ႉတႄႉ မၼ်းပဵၼ်တီႈၸတုၸၵ်ႉၶႃႈၼေႃႈ။ တီႈပဵၼ်တီႈၸတုၸၵ်ႉ ၸတုၸၵ်ႉ တီႈႁဵတ်းၵၢၼ်ၶိုၼ်းယဝ်ႉၶႃႈ ပီႈၸွမ်။ ဢဝ်ၶႃႈ ဢဝ်ၶႃႈ ၶတ်းၸႂ်ၶႃႈၼေႃႈ ၶတ်းၸႂ်သႂ်ႇႁႅင်းၶႃႈၼႃႇ ၶတ်းၸႂ်ႁဵတ်း ၶတ်းၸႂ်သၢင်ႈ ၶတ်းၸႂ်ၵဵပ်း ၶတ်းၸႂ်ႁွမ်ၶႃႈၼေႃႈ။ ႁဝ်းၶတ်း လိူၼ် 5 မႃးၼႆႉၵေႃႈ ထႅင်ႈလၢႆဝၼ်းၶႃႈၼႃႇ။ ပီၼႆႉၼႆႉ မိူင်းထႆး တေပၼ်သွၼ်းၼမ်ႉၵၼ်တႃႇ 10 ဝၼ်းၼႆၶႃႈဝႃႈ ပီၼႆႉၼႃႇ။ ပီၼႆႉ မိူင်းထႆး မိူၼ်ၸိူင်ႉလူင်ပွင်ၸိုင်ႈ ၼႃးယူၵ်ႉမၼ်းၼႆႉၼေႃႈ ၼႃးယူၵ်ႉမၼ်းပိုၼ်ၽၢဝ်ႇဝႃႈ ႁႂ်ႈႁူတ်းၼမ်ႉၵၼ် လဵၼ်ႈၼမ်ႉၵၼ်လႆႈ ႁူတ်းၼမ်ႉၵၼ်လႆႈတႃႇ 10 ဝၼ်းၼႆၶႃႈဝႃႈၼႃႇ။ ၵူၺ်းၵႃႈ ဢၼ်ပိူၼ်ႈၵႂႃႇယူႇၸွမ်းၽင်ႇၼမ်ႉလႆႈ မိူဝ်ႈလဵဝ်ၼႆႉ ပိူၼ်ႈတဵမ်မူတ်းယဝ်ႉၶႃႈၼႃႇ။ ၶိူၼ်ႇမႄႈၵူင်းႁႄ တၢင်းမိူင်းၵႅၼ်းႁႄၼေႃႈ မိူင်းၵႅၼ်းၼႆႉ တေပဵၼ်ၸေႃႉလႄး ယဝ်ႉၵေႃႈ တၢင်းၵႅင်ႇၵိုတ်ႈ ယဝ်ႉၵေႃႈ မေႃႇၶၢၼ်ႇ တၢင်းႁၢင်လူင် ယဝ်ႉၵေႃႈ ၼမ်ႉမႄႈဝၢင်းၼေႃႈ ၸိူဝ်းၼၼ်ႉၼႆႉ ပိူၼ်ႈၵႂႃႇလဵၼ်ႈၵၼ် မူတ်းတဵမ်မူတ်းၶႃႈ မိူဝ်ႈလဵဝ်ၼႆႉၼႃႇ။ တၢင်းၼမ်ႉပိင်း ၸိူဝ်းၼၼ်ႉ မူတ်းတဵမ်မူတ်းယဝ်ႉၶႃႈ မိူဝ်ႈလဵဝ် မၼ်းမႆႈယဝ်ႉၶႃႈလူးၼေႃႈ။ တႄႉပီ ၵူၺ်းၵႃႈ ပီၼႆႉ တႄႉၶႅၼ်းဢိတ်း ဢမ်ႇပေႃးမႆႈၶႃႈၼႃႇ။ ပီၼႆႉ တႄႉဢမ်ႇပေႃးမႆႈ တၢင်းပီၵၢႆ။ ပီၵၢႆတႄႉ ၶၢဝ်းၼၼ်ႉတႄႉ ယူႇၸွမ်းႁိူၼ်း ဢမ်ႇၶႂ်ႈယူႇလႆႈၶႃႈၼေႃႈ။ ၶႂ်ႈၵၼ်ၼင်ႈလဵၼ်ႈၸွမ်းၽင်ႇၼမ်ႉဢႃႈၼႃႇ။ ပီၼႆႉတႄႉ ၶႅၼ်းဢိတ်းၶႃႈ ဢမ်ႇပေႃးမႆႈၵႃႈႁိုဝ်။ ပီၼႆႉတႄႉ ပေႃးဝႃႈ တင်ႈတႄႇဝၼ်းထီႉ 13 ၼႃႇ ဝၼ်းထီႉ 13 လိူၼ်ၼႃႈၼႃႇ တေပဵၼ်သွၼ်းၼမ်ႉၵႂႃႇၼေႃႈ သွၼ်းၼမ်ႉၵႂႃႇၼႆႉ တႃႇၶၢဝ်းတၢင်း 10 ဝၼ်းတဵမ်တဵမ်ၶႃႈၼႃႇ ပီၼႆႉၼႃႇ ၼႃးယူၵ်ႉမၵ်းမၼ်ႈဢဝ်ၶႃႈၼႃႇ။ ပီႈဝီႇၵျွၵ်ႉမေးၶႃႈ ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႇ တီႈလႆႈႁူႉၸၵ်းၵၼ်။ ပီႈၶႃႈ ၸဵင်မၢဝ်းၼၼ်ႉ ပဵၼ်ၽႂ်ၶႃႈၼၼ်ႉ လွင်ႈသိုၵ်းၶူဝ်းလၢႆးတိၵ်းတိၵ်းၼႆႉ မၼ်းၵေႃႈပဵၼ်ႁႅင်းၵၢၼ်ယၢၼ်မိူင်းၵေႃႉမိူၼ်ႁဝ်းၼၼ်ႉၶႃႈလႄႈၼေႃႈ။ ၼၼ်ႉလႄႈ မၼ်းၵေႃႈယူႇတီႈႁဝ်းၶႃႈၼႃႇ။ ပေႃးႁဝ်းၵႂႃႇပၼ်ႁႅင်း မၼ်းၵေႃႈမီးႁႅင်းၸႂ်ၶႂ်ႈလၢတ်ႈၼၼ်ႉၼႃႇၼေႃႈ။ ပေႃးမီးၽႂ်ၵႂႃႇတူၺ်းၵႂႃႇထွမ်ႇ မၼ်းၵေႃႈယဝ်ႉၵေႃႈလဵဝ်မၼ်းၶႃႈလႄႈ။ ပေႃးမီးၵူၼ်းၵႂႃႇတူၺ်းၵႂႃႇထွမ်ႇ မၼ်းၵေႃႈ မိူၼ်ၼင်ႇဝႃႈ ၵႂႃႇပၼ်ႁႅင်းၼၼ်ႉၶႃႈၼေႃႈ။ ၵုင်းထဵပ်ႈ ပီႈၼွင်ႉဝႃႈ ၵုင်းထဵပ်ႈၼႆႉ လီၶဝ်ႈပွင်ႇလီလီၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ဢဝ်လွင်ႈဢိင်ႇသၼ်ႇသေ မႃးပၼ်ၾၢင်ႉၵၼ်ၶႃႈၼေႃႈ။ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ဢၼ်ယူႇၼႂ်းမိူင်းတႆးၵေႃႈလီ ယူႇၼႂ်းမိူင်းထႆးၵေႃႈလီၶႃႈၼေႃႈ ဢွၼ်ၵၼ်ၾၢင်ႉၵၼ်။ ပေႃးဝႃႈမၼ်းပဵၼ်ၽေးမႃးၼႆ မၼ်းယၢပ်ႇၶႃႈၼေႃႈ။ ပေႃးဝႃႈႁဝ်းႁဵတ်းၵၢၼ် ဢၼ်ယူႇၼႂ်းႁိူၼ်းတိုၵ်းႁိူၼ်းၸၼ်ႉၼႆ ဢၼ်ပဵၼ်ၶူင်းသၢင်ႈမႂ်ႇၸိူဝ်းၼၼ်ႉလႄႈ ပေႃးဝႃႈမၼ်းသုင်တႄႉ ဢမ်ႇပဵၼ်သင်ၶႃႈၼႃႇ မၼ်းတၼ်းလႅၼ်ႈဢွၵ်ႇလႆႈဢႃႈ မၼ်းၸင်ႇဝႃႈၵိုင်ႉၵၢင်ႉမႃးၵမ်းလဵဝ်ၶႃႈၼႃႇ။ ပေႃးဝႃႈ မိူၼ်မၼ်းမႃးထႅင်ႈၵမ်း မႃးၶွၼ်းလိုၵ်ႉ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 ၼႃႇ။ ပေႃးပဵၼ်ႁိူၼ်းတိုၵ်းႁိူၼ်းသင် 20-30 ၸၼ်ႉတႄႉ ဢမ်ႇလူဝ်ႇယူႇၼႂ်းမၼ်းၶႃႈၼေႃႈ။ မၢင်ၵေႃႉဝႃႈထႅင်ႈ မၢင်ၵေႃႉဝႃႈ 4 မူင်း မၢင်ၵေႃႉဝႃႈ 3 မူင်း 3 မူင်းၼႆႉ ဢမ်ႇပဵၼ်လႆႈ ပူၼ်ႉမႃးၶႃႈၼႃႇ။ 2 မူင်းၵေႃႈ ပူၼ်ႉမႃးၶႃႈၼႃႇ။ ဢေႃႈၶႃႈ သိုပ်ႇသေၼႆႉတႄႉ ႁႂ်ႈပီႈၼွင်ႉၶဝ် ၾၢင်ႉၵၼ် တိတ်းတၢမ်းၶၢဝ်ႇၵၼ်ၶႃႈၼေႃႈ။ ၶႃႈၵေႃႈ တေၵိုတ်းလိုဝ်ႈတီႈၼႆႈသေ ၸင်ႇႁႂ်ႈၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ ဢွၼ်ၵၼ်ၾၢင်ႉၵၼ်ၵူႈၵေႃႉၶႃႈၼေႃႈ။ မႆႈၸႂ်တွၼ်ႈတႃႇပီႈၼွင်ႉၵူၼ်းမိူင်းတႆးႁဝ်း ၵူႈၸၢဝ်းၶိူဝ်းလႄႈ ၵူၼ်းၵူႈၵေႃႉ မိူင်းတႆးႁဝ်းၶႃႈ ၵူႈၸႄႈဝဵင်းၶႃႈၼေႃႈ။ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈၶႃႈ မႂ်ႇသုင်ၶႃႈ။ ဢွင်ႇပၢၼ်းလႄႈ တဢၢပ်ႈပိၼ်းတႄႉၼႆၶႃႈဝႃႈ ပီႈၼွင်ႉၶဝ်ဝႃႈ တၢင်းဢွင်ႇပၢၼ်းၼႆႉၵေႃႈ ႁႅင်းၼႃႇၼႆၶႃႈဝႃႈၼေႃႈ။ ပီႈၼွင်ႉၶဝ်ပၼ်ၶၢဝ်ႇမႃး တၢင်းဢွင်ႇပၢၼ်းၼႆႉၵေႃႈ ႁႅင်းၼႃႇၼႆၶႃႈဝႃႈ။ ႁဝ်းမႃးတူၺ်းၼႂ်းမိူင်းတႆးတႄႉ ဢမ်ႇလွတ်ႈႁႂ်ႈဝဵင်းၶႃႈယဝ်ႉၼႃႇ။ မိူဝ်ႈၵႆႈၶႃႈမႃးႁၼ် မိူဝ်ႈၶႃႈတိုၵ်ႉတူၺ်းၶၢဝ်ႇၼၼ်ႉ ၶႃႈႁၼ်တၢင်းၵေးသီးၼႆႉၵေႃႈ ႁၼ်ႁႅင်းၼႃႇ ႁၼ်ၸဝ်ႈသိုၵ်းလူင် ဢၼ်ၼႆႉ ၸဝ်ႈသိုၵ်းလူင်ဝၢၼ်ႈႁႆးၶဝ်ၼႆႉ ဢဝ်လူင်းလၢႆၵေႃႉၶႃႈၼႆႉၼႃႇ မိူဝ်ႈၵႆႈၼႆႉၶႃႈၼႃႇ။ ၶဝ်ဢဝ်လူင်းဝႆႉၼႂ်းတိၵ်ႉတွၵ်ႉၶဝ်ၶႃႈၼေႃႈ ၼမ်ႉပိုၵ်းၽင်ႇၽႃႈၽင်ႇၽိမ်ႇမူတ်းၶႃႈ တၢင်းၵေးသီးၼႆႉၵေႃႈ ၼႃႇယူၵ်ႉၼႆႉ ထႆးၶဝ်သင်ႇဝႆႉၶႃႈၼေႃႈ ၼႆၶႃႈ။ ဢၼ်ၼၼ်ႉပဵၼ်သၽႃႇဝၵၢၼ်မိူင်းၶဝ်ၶႃႈ မိူင်းထႆးၼႆႉ ၸုမ်းလႂ်ၵေႃႉလႂ်ၶိုၼ်ႈမႃး ၶဝ်တေၼႄၼႆႉတႃႇသေႇၶႃႈၼႃႇ။ ၵေႃႉလႂ်ၶိုၼ်ႈမႃး ၶဝ်တေၼႃႇ မိူဝ်ႈၼႃႇယူၵ်ႉလုင်းတူႇၶဝ်လႃႇ မၼ်းႁူႉဢမ်ႇႁၼ်ၼေႃႈ။ ပေႃးဝႃႈၵၢၼ်မိူင်း ၵူၼ်းႁဵတ်းၵၢၼ်မိူင်း ၵူၼ်းႁဵတ်းၵၢၼ် ၵူၼ်းတင်းၼမ်ၼႆႉ မၼ်းလွတ်ႈတၢင်းလႃႇၶႃႈ။ တေႃႇၼင်ႇၶႃႈၶဝ်ၼႆႉ ဢမ်ႇၸႂ်ႈၼၵ်ႉၵၢၼ်မိူင်း ဢမ်ႇၸႂ်ႈပႃႇတီႇ ဢမ်ႇၸႂ်ႈတပ်ႉသိုၵ်း ပိူၼ်ႈၼၢင်းလႃႇႁဝ်းၶႃႈၼႃႇ။ ၵူၼ်းလၢတ်ႈၵၢၼ်လၢတ်ႈ လႆႈလွင်ႈၵၢၼ်မိူင်း ႁဵတ်းၵၢၼ်မိူင်း ဝႃႈၸိူင်ႉၼၼ် မၼ်းလွတ်ႈတၢင်းလႃႇၶႃႈၼႃႇ။ ၼႃႇယူၵ်ႉၵေႃႈ ၺႃးၼမ်ၶႃႈ။ ၼႃႇယူၵ်ႉၼႆႉၵေႃႈ လႆႈၸဵမ်ဝႃႈၶႃႈ ပီႈၼွင်ႉၶဝ်တူၺ်းၵၼ် မၼ်းၺႃးလႃႇလႆႈတႄႉၼႃႇ။ မိူၼ်ၸိူင်ႉၼင်ႇ ၽူႈၼမ်းႁဝ်းၶႃႈတႆးၶႃႈၼႃႇ ဢၼ်ႁဝ်းၵႆႉတေဝၢင်းၶဝ်ၸိူင်ႉၼႆ ၶဝ်ၽိတ်းၸႂ်တႄႉၼႃႇ ယွၼ်ႉဝႃႈ ယွၼ်ႉပိူဝ်ႈၶဝ်ႁဵတ်းၵၢၼ်တႃႇဝၢၼ်ႈမိူင်းႁဝ်းၼေႃႈ။ ပေႃးၶဝ်ႁဵတ်းလီ မၼ်းပဵၼ်ၽွၼ်းလီတွၼ်ႈတႃႇႁဝ်းၵူႈၵေႃႉၼႃႇ။ ပိူၼ်ႈၵေႃႈ ပေႃးၶုၵ်းၸႂ်လႆႈမႃး ပိူၼ်ႈၶုၵ်းၸႂ်လႆႈၶဝ်ဝႆႉၶႃႈလူး။ ပေႃးၶဝ်ႁဵတ်းလီမႃး မၼ်းၼႃႇၵူၼ်းမိူင်းၵူႈၵေႃႉ ဝႃႈပေႃးၶဝ်လႃႇၶဝ်ၶႃႈၼေႃႈ ၽူႈၼမ်းႁဝ်းၼႆႉၶႃႈၼႃႇ။ မိူင်းထႆးၵေႃႈမိူၼ်ၼၼ်ၼႆ ၵၢၼ်မိူင်းၼႆႉ မီးမိူင်းလႂ်ၶႃႈ တီႈပိူၼ်ႈလႃႇ တူဝ်ႇၼူဝ်ႉထရမ်ႉ ပရထႃးၼႃးထိပတီး မိူင်းဢမေႇရိၵႃႇၼႆႉ ၼႃႇလိူဝ်ၼႆႉထႅင်ႈဢၼ်ၼေႃႈ၊ ၼႃႇလိူဝ်ၸွမ်ၽွင်းလူင်ဢုင်းဢိင်းၼႆႉထႅင်ႈဢၼ်ၶႃႈၼႃႇ။ ပိူၼ်ႈႁဵတ်းႁုၼ်ႇႁၢင်ႈတူႉငႄႈ ႁၢပ်ႇလႄႇၵၢင်မိူင်း သႂ်ႇလူတ်ႉသႂ်ႇၵႃး ဢဝ်ၶႅပ်းတိၼ်ႁွႆႈၶေႃးငႄႈၼႃႇ ၸွမ်ၽွင်း မိူၼ်ၸိူင်ႉပရထႃးၼႃးထိပတီး မိူင်းဢမေႇရိၵႃႇၼႃႇ တူဝ်ႇၼူဝ်ႉထရမ်ႉၼႃႇ ၵႂႃႇႁဵတ်းႁုၼ်ႇႁၢင်ႈတူႉငႄႈ တၢမ်မိုဝ်းထုပ်ႉလဵၼ်ႈၼႃႇ ၸိူင်ႉၼႆ မိူင်းပိူၼ်ႈႁဵတ်းၼႃႇၼႃႇ ပိူၼ်ႈဝႃႈလေႃႉလဵၼ်ႈၵၼ်ၼၼ်ႉၼႃႇၼေႃႈ။ မႃးၵူၼ်းလၢတ်ႈၵၢၼ်မိူင်းၵေႃႈလီ ၵူၼ်းႁဵတ်းၵၢၼ်မိူင်းၵေႃႈလီ ၼိုင်ႈၸၼ်ႉမၼ်းယႂ်ႇ ၼိုင်ႈၶႅၼ်းလႃႈၺႃးလႃႇၼမ်ဢေႃႈၶႃႈၼႃႇ။ ပေႃးဢမ်ႇၶႂ်ႈၺႃးပိူၼ်ႈလႃႇၼႆ ဢမ်ႇလူဝ်ႇႁဵတ်းသင် ဢမ်ႇလူဝ်ႇလၢတ်ႈသင်ၼႃႇ ၵိၼ်ၶဝ်ႈသႂ်ႇတွင်ႉႁႂ်ႈပေႃး ပဵၼ်ၸိူင်ႉၼၼ်ၶႃႈၼေႃႈ။ တၢင်းၵျွၵ်ႉမႄးၼႆႉၵေႃႈ ထူၼ်ႈယဝ်ႉၶႃႈဝႃႈ မိူဝ်ႈလဵဝ်ၼႆႉ ပီႈၼွင်ႉၶဝ်ပၼ်ၶၢဝ်ႇမႃးၶႃႈၼေႃႈ။ ပွင်ႇဝႃႈ တၢင်းၵျွၵ်ႉမႄးမႃးၶႃႈၼေႃႈ ဝႃႈ ၶဝ်ဝႃႈတႄႉ သုၼ်ၵၢင်မၼ်း လုၵ်ႉတၢင်းမိူင်းမၢၼ်ႈမႃးၼႆၶႃႈဝႃႈ မိူဝ်ႈၼႆႉၼႃႇ။ သုၼ်ၵၢင်လုၵ်ႉတၢင်းမိူင်းမၢၼ်ႈမႃး ပေႃးသုၼ်ၵၢင်လုၵ်ႉတၢင်းမိူင်းမၢၼ်ႈမႃး ပေႃးပီႈၼွင်ႉၶဝ်လၢတ်ႈမႃး ပိူၼ်ႈမၢၼ်ႇမႅၼ်ႈၶႃႈၼေႃႈ ပေႃးလၢတ်ႈမႃး မိူၼ်ၸိူင်ႉဝႃႈ တၢင်းမိူင်းတႆးႁဝ်း မိူဝ်ႈလဵဝ် တိုၵ်ႉႁႅင်းၼႃႇၼႆၶႃႈ ပီႈၼွင်ႉၶဝ်လၢတ်ႈမႃးၵႆႉၼႆႉၼႃႇ။ ပေႃးပဵၼ်ၸိူင်ႉၼၼ်တႄႉ ၵမ်းၼႆႉ မၼ်းတေမႃးထိုင်ၵဵင်းမႂ်ႇယဝ်ႉၶႃႈၼႃႇ။ မၼ်းတေ မိူၼ်ၸိူင်ႉမၼ်းပဵၼ်ၶိူၼ်ႈၼမ်ႉဢႃႈ ၶိူၼ်ႈၼမ်ႉတႂ်ႈလိၼ်ၼႃႇၼေႃႈ။ ၼမ်ႉၼႆႉ မိူၼ်ၸိူင်ႉမၼ်း ပီႈၼွင်ႉၶဝ်ဝူၼ်ႉတူၺ်း မိူၼ်ၸိူင်ႉဝႃႈ ႁဝ်းၵႂႃႇလႄႇပၢင်လၢႆႇဢႃႈ ပၢင်လၢႆႇၼႆႉ ပေႃးလူမ်းထူဝ်းမႃးၼႆႉ မၼ်းတေပဵၼ်ၶိူၼ်ႈၶႃႈၼေႃႈ။ မၼ်းတေပဵၼ်ၵဵၼ်ၼႆႉမႃး မၼ်းတေၽိုၼ်ႉၶႃႈၼႃႇ။ လႅပ်ႈတေပဵၼ်ၸိူင်ႉၼၼ်ၼႃႇ လႅပ်ႈတေပဵၼ်ၸိူင်ႉၼၼ်။ မိူၼ်ၸိူင်ႉဝႃႈ ၼမ်ႉတႂ်ႈလိၼ်ၼႆႉ ၼမ်ႉတႂ်ႈလိၼ်ၼႆႉ ၼမ်ႉသမုတ်ႉတရႃႇၼႆႉ မၼ်းလႅပ်ႈတေၽိုၼ်ႉႁဵတ်းၼႆ ႁူႉၶႃႈၼႃႇ တီႈဝႃႈ ဢဵၼ်သၼ်ႇၼႆႉၶႃႈၼႃႇ။ မၼ်းလႅပ်ႈတေပဵၼ်ၵဵဝ်ႇၵပ်းသေလွင်ႈလွင်ႈၼႃႇၶႃႈၼေႃႈ။ ႁဝ်းဝႃႈ ႁဝ်းမႃးဝူၼ်ႉဝႆႉၵေႃႈ မၼ်းလႅပ်ႈတေမိူၼ်ၸိူင်ႉၼမ်ႉပၢင်လၢႆႇငႆႈ ပေႃးဝႃႈမၼ်းလူမ်းထွင်ႇမႃးတၢင်းပုၼ်ႉၼႆႉ မၼ်းတေပဵၼ်ၵဵၼ်မႃး မၼ်းတေလႆႈမႃးလေႃၼႃႇ။ ပေႃးမႃးလေႃၽင်ယဝ်ႉၼႆ မၼ်းတေၶိုၼ်းပဵၼ်ၵဵၼ် ဢဝ်ႁဵတ်းၼႆ ၶိုၼ်းၶဝ်ႈၵႂႃႇတၢင်းၼႂ်းၶိုၼ်း။ ပေႃးၵႂႃႇၵႂႃႇတိုၵ်းတၢင်းပုၼ်ႉၼႃႇ ၶိုၼ်းၵႂႃႇလေႃတၢင်းပုၼ်ႉၼႃႇ ၶိုၼ်းမႃးၽၼ်ႇ ၶိုၼ်းၵဵၼ်မႃး ၵဵၼ်မႃးၼႆႉ မၼ်းၽင်ႇၽၢပ်ႈဢႃႈ။ မၼ်းဢိင်သၼ်ႇၼႆႉၵေႃႈ လႅပ်ႈတေပဵၼ်ၼၼ်ၼႃႇၶႃႈၼႃႇ။ ဢိင်သၼ်ႇၼႆႉၵေႃႈ လႅပ်ႈတေပဵၼ်ၼၼ်ၼႃႇ။ မိူဝ်ႈၵႆႈၼႆႉ ႁဝ်းတိုၵ်ႉတူၺ်းတီႈၵဵင်းမႂ်ႇၼႆႉ ၵုင်းထဵပ်ႈၼၼ်ႉ ပႆႇပဵၼ်ၼၼ်ဢိတ်းၶႃႈလူး။ ၵမ်းၶႃႈမႃးၼင်ႈႁဵတ်းတူၺ်းၶၢဝ်ႇ ၵမ်းၼႆႉ ၶဝ်ပွႆႇလူင်းၼႃႇ ၵုင်းထဵပ်ႈၼႆႉ လႅၼ်ႈဢွၵ်ႇႁိူၼ်းတိုၵ်းႁိူၼ်းသင်ၶႃႈၼႃႇ။ မိူဝ်ႈၶႃႈဝႃႈ ၶႃႈမႃးႁၼ်ၼႆႉ ၶႃႈၵေႃႈမႃးထၢႆႇဢဝ်ၵေႃႈ ထၢႆႇဢမ်ႇတၼ်းၶႃႈၼေႃႈ ထၢႆႇဢမ်ႇတၼ်း။ ပေႃးဝႃႈၶႃႈမႃးထၢႆႇဢဝ် ၶႃႈမႃးၼင်ႈတူၺ်းၵေႃႈ ဢိင်သၼ်ႇၼႆႉ မၼ်းတေပဵၼ်ၶၢဝ်ဢႃႈ ၶႃႈဝႃႈၼႆ။ ၶႃႈမႃးၼင်ႈပၢၵ်ႇၵႂႃႇပၢၵ်ႇမႃး ပၢၵ်ႇၵႂႃႇပၢၵ်ႇမႃး ၶၢဝ်ၼႆႉ ၵုင်းထဵပ်ႈၼႆႉ ၸင်ႇၵွႆႈပဵၼ်ၼႆၶႃႈၼႃႇ။ ပေႃးဝႃႈ ၵုင်းထဵပ်ႈၼႆႉ မႃးတူၵ်းလိုၼ်းၵဵင်းမႂ်ႇၼႃႇ။ မိူဝ်ႈလဵဝ် ပီႈၼွင်ႉၶဝ်ဝႃႈ တၢင်းမိူင်းတႆးၼႆႉၶႃႈၼေႃႈ ပီႈၼွင်ႉၶဝ်လၢတ်ႈၼမ်ၵၼ်ၼႆၶႃႈၼႃႇ တၢင်းမိူင်းတႆးၼႆႉ တိုၵ်ႉႁႅင်းၼႃႇၶႃႈဝႃႈ တၢင်းၵျွၵ်ႉမႄး တၢင်းမိူင်းတႆးၼႆႉ တိုၵ်ႉႁႅင်းၼႃႇၼႆၶႃႈဝႃႈ။ ပေႃးဝႃႈ တၢင်းမိူင်းတႆးႁႅင်းၵေႃႈ ၵေႃႈတိုၼ်းမႃးထိုင်ၵဵင်းမႂ်ႇၶႃႈၼႃႇ။ မၼ်း တၢင်းပုၼ်ႉမၼ်းပဵၼ်တၢင်းႁွင်ႇ မၼ်းပဵၼ်တၢင်းၼိူဝ်ၼၼ်ႉၶႃႈၼေႃႈ။ တၢင်းမိူင်းၶႄႇ ထႃႈဢမ်ႇငိၼ်းၶၢဝ်ႇၶႃႈၼႃႇ မိူင်းၶႄႇၼႆႉ ပေႃးပဵၼ်မိူၼ်ၼႆတႄႉ မိူင်းၶႄႇၼႆႉ ၺႃးၵိၼ်ၼမ်ဢဝ် ပိူၼ်ႈမိူင်းၶႄႇတႄႉၶႃႈၼႃႇ။ ယွၼ်ႉဝႃႈ မိူင်းၶႄႇၼႆႉ ႁိူၼ်းၶဝ်ၼႆႉ မၼ်းၼမ်ႁႅင်းၼႃႇ တိုၵ်းႁိူၼ်းသင်ၶဝ်ၼႆႉ မၼ်းသုင်ၼမ်ၼႃႇ ၶႄႇၼႆႉၶႃႈၼႃႇ။ ၵေႃႈၶႄႇၼႆႉ မၼ်းမီးၶၢဝ်ႇၶႃႈ မၼ်းၼႆႉ မၼ်းလႅပ်ႈၺႃး ဢၼ်ၺႃးၼႃႇ မိူင်းႁူမ်ႈတုမ်တူႉၶဝ်ၼႆႉၼႃႇ ၽေးၼႆႉ မၼ်းၼမ်လိူဝ်ပိူၼ်ႈၼႃႇ။ ဢမ်ႇဝႃႈၽေးသိုၵ်းၼႆႉ ၽေးၵွတ်ႇ ၽေးၽၢၼ်ၼႆႉ ၵမ်းၼမ်ႉထူမ်ႈၼမ်ႉၼွင်းၼႆႉ ၵမ်းမႃးၽေးပၢင်တိုၵ်းၼႆႉ ၼႃႇ ၵမ်းၼႆႉမႃးၽေးဢိင်သၼ်ႇၼႆႉ မိူဝ်ႈၺႃးၽေး ဢမ်ႇယႂ်ႇပေႃး မိူင်းႁဝ်းၼႆႉၼႃႇ တေဢမ်ႇႁဵတ်းလီလႆႈဝႃႈႁဵတ်း တႄႉဝႃႈဢမ်ႇႁဵတ်းလီၵေႃႈ ဢမ်ႇၸႂ်ႈၼႃႇ။ ၵူၼ်းမိူင်းႁူမ်ႈတုမ်တူႉၼႆႉ ဢွၼ်ၵၼ်ႁဵတ်းတၢင်းလီၼႆႉ တေထူၼ်ႈၼေႃႈ။ ၵူၺ်းၵႃႈ မၼ်းပူၵ်းပွင်ဝၢၼ်ႈမိူင်း မၼ်းပူၵ်းပွင်ဝၢၼ်ႈမိူင်း မိူင်းမၢဝ်းၵေႃႈပဵၼ်ၶႃႈၼႆၶႃႈဝႃႈ။ ပီႈၼွင်ႉၶဝ်ဝႃႈ တၢင်းမိူင်းၶႄႇၵေႃႈပဵၼ်ၼႆၶႃႈဝႃႈၼေႃႈ။ ပေႃးဝႃႈ ၶဝ်ဝႃႈလႆႈသုၼ်ၵၢင်ယူႇတီႈမိူင်းမၢၼ်ႈၼႆၶႃႈၼႃႇ၊ သုၼ်ၵၢင်ယူႇတီႈမိူင်းမၢၼ်ႈ။ ပေႃးယူႇတီႈမိူင်းမၢၼ်ႈၵေႃႈ မၼ်းၵေႃႈတေၵႂႃႇတၢင်း ထၢင်ႇလႆႈၶႃႈ ထၢင်ႇလႆႈ မၼ်းတေၺႃးလၢႆလၢႆမိူင်းဢေႃႈ။ မိူၼ်ၼၼ်တႄႉ မၼ်းတေဢမ်ႇၵွမ်ႉၵႃႈမိူင်းထႆး မိူင်းႁူမ်ႈတုမ်ဝႆႉၼေႃႈ၊ မၼ်းတေပႃး မိူင်းၶႄႇ ပီႈၼွင်ႉၶဝ်ဝႃႈ မိူင်းမၢဝ်းၵေႃႈပဵၼ်ၼႆၶႃႈဝႃႈ။ လၢႆလၢႆတီႈၵေႃႈတေပဵၼ်ၶႃႈၼေႃႈ။ ပီႈၼွင်ႉၶဝ်ဝႃႈ ယွၼ်ႉဢၢႆႈပွၵ်ႉၼၼ်ႉယဝ်ႉဝႃႈၼႆၶႃႈဝႃႈ။ မိူင်းႁဝ်းၼႃႇ ပီႈၼွင်ႉၶဝ် ဝူၼ်ႉတူၺ်းၶႃႈ၊ မိူဝ်ႈၶၢဝ်းၼမ်ႉထူမ်ႈၼႆႉၵေႃႈ ၺႃးၼမ်ၼႃႇၶႃႈလူး။ ပီၼႆႉ ၵူၼ်းမိူင်းတႆးၼႆႉ သုမ်းၵႂႃႇၼမ်ၵႃႈႁိုဝ်။ ၵွၼ်ႇတေပဵၼ်ၼမ်ႉထူမ်ႈသမ်ႉ ၽေးပၢင်တိုၵ်းၵွင်ႈထူၼ်ႈၼေႃႈ။ ၼမ်ႉထူမ်ႈယဝ်ႉၵေႃႈ ၽေးပၢင်တိုၵ်းၵွင်ႈၶိုၼ်းသိုပ်ႇထႅင်ႈၼေႃႈ။ ၵမ်းၼႆႉ မႃးၺႃးဢိင်ႇသၼ်ႇထႅင်ႈၼၼ်ႉလႄႈၼႃႇ။ လႆႈႁၼ်ယဝ်ႉ မိူင်းၶႄႇၵေႃႈၼႆၶႃႈဝႃႈ ပီႈၼွင်ႉၶဝ်ဝႃႈ မိူင်းၶႄႇၵေႃႈ ဢွၵ်ႇၶၢဝ်ႇမႃးၶႃႈၼႃႇ။ မိူဝ်ႈလဵဝ် လႆႈၶၢဝ်ႇ မႃးတၢင်းၼႂ်းတူၺ်းၶၢဝ်ႇၼႃႇၶႃႈ တိုၵ်ႉမႃးလၢႆႉသူတ်းၼႃႇ မႃးလၢႆႉသူတ်း မႃးဢၢၼ်ႇတူၺ်း တၢင်းႁၼ်ထိုင် ပီႈၼွင်ႉၶဝ်ၼေႃႈ။ ၶႄႇၶဝ် တၢၼ်ႇမၼ်း ၶဝ်သိုင်ႇၶၢဝ်ႇဢေႃႈ ပီႈၸွမ်ၼႆၶႃႈဝႃႈ။ ဢေႃႈၶႃႈ မႅၼ်ႈၶႃႈ။ တေပေႃးပဵၼ်ဢိင်ႇသၼ်ႇၼႆ ၶဝ်တေဢမ်ႇသူင်ႇၶဝ်ၶႃႈ။ ပေႃးပဵၼ်ဢိင်ႇသၼ်ႇၼႆၼႃႇ ပေႃးဢမ်ႇၸႂ်ႈၵဵဝ်ႇၶွင်ႈၵၢၼ်မိူင်းၶဝ်လူးၼေႃႈ။ ပေႃးပဵၼ်ၵဵဝ်ႇၶွင်ႈၼႂ်းလွင်ႈၵၢၼ်မိူင်းၼႆ ၶဝ်တေပိၵ်ႉၼႂ်းၶႄႇၼႆႉ။ မိူၼ်ၸိူင်ႉဝႃႈ ၶဝ်မီးလွင်ႈလူႉသူးမိုဝ်းသင်ၸိူဝ်းၼႆႉ ၶဝ်ၵေႃႈၵႆႉပိၵ်ႉၶၢဝ်ႇဢေႃႈ။ ၶႄႇၼႆႉၵေႃႈ ဢၵျၢင်ႉပေႃးၶႂ်ႈလီဢေႃႈ မိူင်းၶႄႇၼႆႉၼႃႇ။ ဢေႃႈၶႃႈ ဝၼ်းမိူဝ်ႈၼႆႉတႄႉ တေယွၼ်းၵိုတ်းလီတီႈၼႆႈၵွၼ်ႇၶႃႈၼေႃႈ။ ႁႂ်ႈပီႈၼွင်ႉၶဝ် ယူႇတီႈလႂ်ၵေႃႈ ၾၢင်ႉသတိၵၼ်ၶႃႈၼေႃႈ။ မၼ်းတွင်ႈၵူဝ်မၼ်းမႃးထႅင်ႈလွပ်ႈသွင်ၶႃႈၼေႃႈ။ ပေႃးႁဝ်းယူႇၼႂ်းႁိူၼ်းတႅဝ်းတႅၵ်ႈဝႃႈ ႁဝ်းႁဵတ်းၵၢၼ်ၼွၼ်းၸိူင်ႉၼႆၵေႃႈလႆႈ မၼ်းတေဢမ်ႇပဵၼ်သင်ၶႃႈၼေႃႈ။ မၼ်းၸင်ႇဝႃႈ ႁဝ်းၵႂႃႇတႃႇပႆတၢင်းၵေႃႈ ၾၢင်ႉသတိၵၼ် ပေႃးၵႃႈၼၼ်ႉၵေႃႈ ပေႃးၶႃႈၼႃႇ။ ဢေႃႈၶႃႈ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ မႂ်ႇသုင်ၶႃႈ။